ၸိုင် ႁၵ်ႉတႄႉယူႇႁႃႉ။ ႁၵ်ႉတႄႉယူႇႁႃႉ။ ၸွင်ႇႁၵ်ႉၼွင်ႉတႄႉယူႇႁႃႉၼႆၵေႃႈ ႁၵ်ႉဢိူဝ်ႈ ပီႈႁၵ်ႉၼွင်ႉၼႆၵေႃႈ တွပ်ႇၵႂႃႇလၢႆပွၵ်ႈၼႃႇယဝ်ႉၼႃႇ။ ဢမ်ႇတွပ်ႇမႃးတဵမ်တဵမ်လူး။ ၼွင်ႉထၢမ်ဝႃႈ ႁၵ်ႉတႄႉတႄႉယူႇႁႃႉၼႆၵႂႃႇ။ ၼွင်ႉထၢမ်ဝႃႈ ၸွင်ႇႁၵ်ႉတႄႉတႄႉ လၢတ်ႈမႃးလႄႈ လၢတ်ႈၼွင်ႉမႃးလႄႈ။ ဢေႃႈၶႃႈ ႁဝ်းႁၵ်ႉသူတႄႉတႄႉယူႇယဝ်ႉ။ ႁၵ်ႉတႄႉတႄႉယဝ်ႉၼႃႇ။ ႁၵ်ႉတႄႉတႄႉယဝ်ႉ။ ၵမ်းၼႆႉတႄႉ ႁၢၼ်ႉၸႂ်လႆႈယဝ်ႉယူဝ်ႉ။ တွပ်ႇမႃးၵေႃႈ မိူၼ်ဢမ်ႇပႃးၸႂ်တႄႉတႄႉသေဢိတ်း၊ ဢမ်ႇႁၵ်ႉၵေႃႈ တွပ်ႇဝႃႈဢမ်ႇႁၵ်ႉၼႆသေယဝ်ႉလႄႈ ႁဝ်းတေဢမ်ႇလႆႈႁိူဝ်ႉၸႂ်ၸွမ်းထႅင်ႈ။ ၸွင်ႇႁူႉၼႄႇ ပေႃးဢမ်ႇႁၵ်ႉပိူၼ်ႈတႄႉၼႆႉ ဢမ်ႇလူဝ်ႇပၼ်တၢင်းမုင်ႈမွင်းတီႈပိူၼ်ႈ။ ၵေႃႉဢၼ်လႆႈၶၢမ်ႇတၢင်းမုင်ႈမွင်းၼၼ်ႉ မၼ်းလႆႈႁိူဝ်ႉၸႂ်ၼႃႇ။ ၵူၼ်းၸၢႆးၵေႃႈ လူဝ်ႇလၢတ်ႈၵႂၢမ်းႁႂ်ႈမိူၼ်ၵေႃႉၸၢႆးဢိူဝ်ႈ ၼႆလႄႈ။ ဢေႃႈၶႃႈ ၸဝ်ႈယိင်းၵူၼ်းလီဢိူၺ်း၊ တေလၢတ်ႈၵႂၢမ်းႁႂ်ႈမိူၼ်ၵေႃႉၸၢႆးၵူၺ်းယဝ်ႉၼႃႇ။ ယႃႇပေၵုမ်ႇပွင်ႉမေႃးယူႇယဝ်ႉ၊ ၵမ်းတေႁိူဝ်ႉယဝ်ႉၼႃႇ။ ၸိူင်းႁၵ်ႉဢၼ်ယၢမ်ႈထူပ်းမႃးၸိူဝ်းၼၼ်ႉ ယွၼ်ႉပိူဝ်ႈမၼ်းပဵၼ်ၸိူင်းတူဝ်ထူပ်းလႄႈ မၼ်းဢမ်ႇမိူၼ်ၼင်ႇၸိူင်းငဝ်းဢၼ်လႆႈယၢမ်ႈႁၼ်တီႈပိူၼ်ႈ။ မၼ်းဢမ်ႇမိူၼ်ၼင်ႇၸိူင်းဢၼ်လႆႈႁၼ်ၼႂ်းငဝ်းတူင်ႉ။ ၸိူင်းတူဝ်ထူပ်းဢၼ်ဝႃႈၼၼ်ႉ ၵူၼ်းႁဝ်းၵူႈၵေႃႉတေလိုမ်းပႅတ်ႈမၼ်း ၸိူင်းတူဝ်ထူပ်းၸဝ်ႈၵဝ်ႇဢမ်ႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်ယဝ်ႉလႄႈႁိုဝ် ၸၢႆးယုမ်ႉၵေႃႉၼိုင်ႈ ၵမ်းၵမ်းၶုၵ်းၸႂ်လႆႈ ၸိူင်းႁၵ်ႉဢၼ်ယၢမ်ႈထူပ်းမႃးၸိူဝ်းၼၼ်ႉယူႇ။ ၸိူင်းႁၵ်ႉဢွၼ်ႇဢၼ်ယၢမ်ႈထူပ်းမႃးဝၼ်းၵွၼ်ႇပုၼ်ႉ ၵမ်းၵမ်းၽုတ်းဢွၵ်ႇမႃးၼႂ်းဢွၵ်းဢေႃၸၢႆးယုမ်ႉသေ ႁဵတ်းႁႂ်ႈၸၢႆးယုမ်ႉလိုမ်းမၼ်းဢမ်ႇလႆႈ။ မၢင်ပွၵ်ႈၸၢႆးယုမ်ႉလႆႈၼင်ႈငဝ်သေ တင်ႈၸႂ်တင်ႈၶေႃးယဝ်ႉ ဝူၼ်ႉၶိုၼ်းၶူၼ်ႉၶိုၼ်း ႁႂ်ႈပေႃးၸွတ်ႇၸွတ်ႇၸေးၸေး ၸွမ်းၼင်ႇယၢမ်ႈထူပ်းမႃးၼၼ်ႉယူႇ။ ယွၼ်ႉပိူဝ်ႈပဵၼ်ဢွၵ်းဢေႃၵူၼ်း ယွၼ်ႉပိူဝ်ႈဢမ်ႇၸႂ်ႈဢွၵ်းဢေႃသတ်းတူဝ်ၼိုင်ႈ ဢၼ်ဢမ်ႇမေႃတွင်းသင်ၼၼ်ႉလႄႈ ႁဵတ်းႁႂ်ႈဢမ်ႇမေႃလိုမ်းလႆႈလွင်ႈဝၼ်းလင်လႆႈတႄႉတႄႉၼၼ်ႉတႄႉ တေလႆႈဝႃႈ ပဵၼ်ဢွၵ်းဢေႃၵူၼ်းႁဝ်းၼႆယဝ်ႉ။ ၸၢႆးယုမ်ႉလမ်းဝူၼ်ႉၶိုတ်းလႆႈၼင်ႇၼႆ တွင်းသေ တွင်းႁၢႆႉ တွင်းလႆ ဢမ်ႇမေႃလိုမ်းဢၼ်ဝႃႈၼၼ်ႉၵေႃႈ တီႈတႄႉမၼ်းၵေႃႈ တေလႆႈဝႃႈပဵၼ်ဢွၵ်းဢေႃၵူၼ်းလႅတ်းသႅဝ်းၵေႃႉၼိုင်ႈယူႇ။ ၸိူင်းတူဝ်ထူပ်းမၢင်ဢၼ်ၼႆႉ ဢမ်ႇၶႂ်ႈႁႂ်ႈတွင်းဝႆႉၼႂ်းၸႂ်ၼင်ႇၵဝ်ႇ၊ ၶႂ်ႈႁႂ်ႈမၼ်းၽၢတ်ႇဢွၵ်ႇၵႂႃႇပႅတ်ႈၼႂ်းဢွၵ်း၊ ယႃႇႁႂ်ႈမၼ်းၶိုၼ်းမႃးထႅင်ႈသေပွၵ်ႈၼႆဢေႃႈ။ ၸိူင်းႁၵ်ႉဢၼ်ၸၢႆးယုမ်ႉယၢမ်ႈထူပ်းမႃးၼႆႉတႄႉ ၸၢႆးယုမ်ႉဢမ်ႇတင်ႈၸႂ်ၶႂ်ႈလိုမ်းမၼ်းပႅတ်ႈတင်းမူတ်းၼင်ႇၵဝ်ႇသေ ယႃႇႁႂ်ႈမၼ်းၵမ်းၵမ်းၽုတ်းဢွၵ်ႇမႃးၼႂ်းဢွၵ်းဢေႃယူႇ ၶိူဝ်းၶိူဝ်းယႂ်းယႂ်းၼႆၵေႃႈပေႃးယဝ်ႉ။ ဝူၼ်ႉႁၼ်ၶိုၼ်းမိူဝ်ႈလႂ်ၼႆ လွင်ႈမွင်ၸႂ်ဢွၼ်ႇဝၼ်းမိူဝ်ႈၼၼ်ႉ တိုၵ်ႉမႃးၼႄႁၢင်ႈၽၢင်မၼ်းယူႇၼႂ်းသၢႆတႃ၊ တိုၵ်ႉမႃးႁဵတ်းႁႂ်ႈၸၢႆးယုမ်ႉႁူဝ်ၸႂ်ၶိုၼ်ႈယိုၵ်ႉယိုၵ်ႉ ၸွမ်းယူႇထိုင်ဝၼ်းမိူဝ်ႈၼႆႉ။ မၼ်းဢမ်ႇၸၢင်ႈလိုမ်း၊ မၼ်းလိုမ်းဢမ်ႇလႆႈ၊ မၼ်းလိုမ်းၸိူင်းႁၵ်ႉၸိူဝ်းၼၼ်ႉဢမ်ႇလႆႈတႄႉယဝ်ႉဢိူဝ်ႈၼႆ။ ဢမ်ႇလိုမ်းလႆႈတင်းမူတ်းၵေႃႈ ၶႂ်ႈလိုမ်းပႅတ်ႈႁႂ်ႈလႆႈၽွင်ႈယူႇ။ ၵူၺ်းၵႃႈ ဢမ်ႇၸၢင်ႈၵိၼ်ယႃႈယႃၸိူင်ႉႁိုဝ်သေ ႁဵတ်းႁႂ်ႈလိုမ်းလႆႈ၊ ဢမ်ႇၸၢင်ႈဢဝ်ၼမ်ႉၵတ်ႉၸိူင်ႉႁိုဝ်သေ တဵၵ်းတဵင်ႁႂ်ႈမၼ်းၸူမ်ႁၢႆၵႂႃႇပႅတ်ႈတင်းပုတ်း၊ ဢမ်ႇၸၢင်ႈဢဝ်လွင်ႈမေႃၽၢၼ်ႇသၢင်းလွင်ႈသင်သေ ႁဵတ်းႁႂ်ႈလပ်ႉဝႆႉ။ ယႃႇႁႂ်ႈႁၼ်ၶိုၼ်းၼႂ်းတႃ၊ ယႃႇႁႂ်ႈငိၼ်းၶိုၼ်းၼႂ်းႁူ၊ ပေႃးၼၼ်ၵေႃႈ တိူင်းမၼ်းလႄႈၼေႃ။ ယွၼ်ႉပိူဝ်ႈဢမ်ႇမေႃလိုမ်းၼႆ လီသေလွင်ႈမေႃလိုမ်းၼၼ်ႉယဝ်ႉလူး။ မိူဝ်ႈလႂ်မိူဝ်ႈဢမ်ႇမေႃလိုမ်းယူႇတႄႉၵေႃႈ ၸၢႆးယုမ်ႉတေယွၼ်းလၢတ်ႈၼႄ တီႈၽူႈလူလိၵ်ႈႁဝ်းၶဝ်ႁူႉၸွမ်းသေယဝ်ႉဢေႃႈ။ ၸၢႆးယုမ်ႉဢမ်ႇၸႂ်ႈၵူၼ်းမိူင်းမွၼ်း၊ ၸၢႆးယုမ်ႉဢမ်ႇၸႂ်ႈၵူၼ်းဢၼ်ၵိူတ်ႇၼႂ်းမိူင်းမွၼ်း၊ ၸၢႆးယုမ်ႉဢမ်ႇလႆႈမီးႁေႃမီးႁိူၼ်းလႄႈ ဢမ်ႇလႆႈမီးပီႈၼွင်ႉၸိူဝ်ႉၶိူဝ်းဝႆႉၼႂ်းမိူင်းမွၼ်း။ တီႈတႄႉ ၸၢႆးယုမ်ႉပဵၼ်ၶႅၵ်ႇၸူဝ်ႈၶၢဝ်းဢွၼ်ႇၼႂ်းမိူင်းမွၼ်းၸိူင်ႉၼၼ်ၵူၺ်း။ မိူင်းမွၼ်းၼႆႉ မီးလွင်ႈလၢၵ်ႇလၢႆးၸိူင်ႉႁိုဝ်လၢႆလၢႆၼႆ ၸၢႆးယုမ်ႉဢမ်ႇလႆႈႁူႉၸွမ်းတင်းသဵင်ႈ။ ဝဵင်းလူင်မေႃႇလမႅင်ႇၼႆႉ ယႂ်ႇၵႂၢင်ႈၵႃႈႁိုဝ်ၼႆၵေႃႈ ၸၢႆးယုမ်ႉဢမ်ႇလႆႈလဵပ်ႈႁဵၼ်းႁူႉဝႆႉသေ ယွၼ်ႉပိူဝ်ႈပဵၼ်ၶႅၵ်ႇၵေႃႉၼိုင်ႈ ယွၼ်ႉပိူဝ်ႈမႃးယူႇသဝ်းၼႂ်းမိူင်းမွၼ်းၼႆႉၵေႃႈ ဢမ်ႇပႆႇႁိုင်သင်။ ယူႇတီႈဢူၺ်းၵေႃႉၵေႃႉၼိုင်ႈၸူဝ်းႁွင်ႉလႄႈ လႆႈမႃးထိုင်မိူင်းမွၼ်းၼၼ်ႉယဝ်ႉ။ ၸၢႆးဝၼ်းဢၼ်ပဵၼ်ဢူၺ်းၵေႃႉၸၢႆးယုမ်ႉၼႆႉ မၼ်းဢမ်ႇၸႂ်ႈၵူၼ်းမိူင်းမွၼ်းၼင်ႇၵဝ်ႇ။ မၼ်းတႄႉၵေႃႈ လႆႈမႃးႁဵတ်းၶႅၵ်ႇမိူင်းမွၼ်းႁိုင် 3 ပီယဝ်ႉ။ ၸၢႆးဝၼ်းၸူဝ်းႁွင်ႉလႄႈ ၸၢႆးယုမ်ႉလႆႈမႃးၶိုၼ်ႈႁဵၼ်းၸွမ်းမၼ်းယူႇ။ တီႈယူႇၶဝ်သွင်ၵေႃႉတႄႉ ယူႇၼႂ်းဝဵင်းမေႃႇလမႅင်ႇၼၼ်ႉၵမ်းလဵဝ်ၼင်ႇၵဝ်ႇ။ သမ်ႉယူႇတီႈႁိူၼ်းၽႂ်လႂ်ၼႆတႄႉ ယႃႇပေထၢင်ႇယႂ်ႇလႄႈ ယႃႇပေထၢမ်ယဝ်ႉ။ ၶဝ်သွင်ၵေႃႉႁဵတ်းၵပီႇယႃႉလူင်သေ ယူႇတီႈၵျွင်းမုၼ်ၸဝ်ႈတီႈၼိုင်ႈၵူၺ်း။ တီႈယူႇတႄႉ ဢမ်ႇပေႃးလီထၢင်ႇယႂ်ႇၼင်ႇၵဝ်ႇ ၵူၺ်းၵႃႈ ၸင်ႇထုၵ်ႇတွၼ်ႈတႃႇၶႅၵ်ႇမိူင်းၵႆယူႇယဝ်ႉ။ ၵုသူဝ်ႇၵေႃႈလႆႈ သၢႆၵေႃႈတဵမ်ၼၼ်ႉယဝ်ႉလူး။ ႁဵတ်းၵပီႇယႃႉသေ ယူႇၸွမ်းဝတ်ႉၸွမ်းၵျွင်းသေ ၶိုၼ်ႈႁဵၼ်းၸိူင်ႉၼႆ ၼႂ်းမိူင်းႁဝ်းဢမ်ႇပေႃးႁၼ်မီးၵေႃႈ တွၼ်ႈတႃႇၼႂ်းမိူင်းမၢၼ်ႈလႄႈ မိူင်းမွၼ်းၶဝ်တႄႉ ၶဝ်ဝႃႈမီးၵူႈၵျွင်းယဝ်ႉၵွၼ်ႇယူဝ်ႉ။ တီႈတႄႉမၼ်း ယူႇတီႈလႂ်သေၶိုၼ်ႈႁဵၼ်းၵေႃႈ ၸၢင်ႈတေလၢၵ်ႇလၢႆးသင်။ ပေႃးပဵၼ်တီႈဢၼ်သင်ႇထုၵ်ႇ တီႈဢၼ်တေလႆႈတၢင်းႁူႉတွၼ်ႈတႃႇႁဝ်းၼၼ်ႉၵေႃႈ ၶႅမ်ႉလႅပ်ႈယဝ်ႉလူး။ တေလႆႈၼႅင်ၸႂ်ၸွမ်းတီႈၼၼ်ႈတီႈၼႆႈႁဵတ်းသင်ယဝ်ႉလႃႇ။ ဝၢႆးသေၼၼ်ႉ ၸၢႆးယုမ်ႉပဵၼ်ၶႅၵ်ႇမိူင်းမွၼ်းႁိုင်ယဝ်ႉ မွၵ်ႈ 4-5 လိူၼ်ပၢႆပၢႆသေ မိူဝ်ႈတႄႇမၼ်းတႄႉ မိူင်းမွၼ်းၼႆႉ ဢမ်ႇပေႃးလီမိုတ်ႈၵႃႈႁိုဝ်ၼႆၵေႃႈ ယူႇႁိုင်ႁိုင်မႃးယဝ်ႉတႄႉ ၼင်ႇႁၢင်ႈမီးတၢင်းသိူဝ်းၸႂ်မႃးလိူဝ်ၵဝ်ႇယူႇ။ ယူႇၸၢဝ်းမိူင်းပိူၼ်ႈ ယူႇယၢၼ်ပီႈၼွင်ႉၸိူဝ်ႉၶိူဝ်းၸဝ်ႈၵဝ်ႇလႄႈ ယၢမ်းမိူဝ်ႈဢမ်ႇယူႇလီ ယၢမ်းမိူဝ်ႈဢမ်ႇမီးငိုၼ်းတႃႇၸႂ်ႉၸၢႆႇၼၼ်ႉ မၼ်းတိုၼ်းလႆႈၼႃႈလဵၵ်ႉတႄႉယဝ်ႉ။ ၵဵဝ်ႇလူၺ်ႈလွင်ႈပၼ်ႁႃၸိူဝ်းၼၼ်ႉသေ ၸၢႆးယုမ်ႉဢမ်ႇပေႃးမီးလွင်ႈတႃႇတေလႆႈမႆႈၸႂ်ၵႃႈႁိုဝ်။ ယွၼ်ႉပိူဝ်ႈဝႃႈ ႁိမ်းႁွမ်းၸမ်မၼ်းၼၼ်ႉ မီးဝႆႉၽူႈယိင်းၵေႃႉၼိုင်ႈ။ ၽူႈယိင်းၵေႃႉၼၼ်ႉ ၸိုဝ်ႈမၼ်းတႄႉ ၸၢႆးယုမ်ႉဢမ်ႇပေႃးသူႈႁွင်ႉ ယွၼ်ႉပိူဝ်ႈဢႃႇယုမၼ်းယႂ်ႇလိူဝ်ၸၢႆးယုမ်ႉလႄႈ ၸၢႆးယုမ်ႉႁွင်ႉမၼ်းဝႃႈ ပီႈယိင်းၼႆယူႇ။ ၽူႈယိင်းၵေႃႉၼၼ်ႉၵေႃႈ လၢတ်ႈယူႇယဝ်ႉလူး ႁႂ်ႈဝႆႉမၼ်းမိူၼ်ၼင်ႇပီႈယိင်းတႄႉတႄႉၵေႃႉၼိုင်ႈၼႆ။ ၸႂ်ႈတႄႉယဝ်ႉဝႃႈ လိူဝ်သေႁွင်ႉဝႃႈပီႈယိင်းၼႆၵေႃႈ ဢမ်ႇၸၢင်ႈႁွင်ႉၸိူင်ႉႁိုဝ်ထႅင်ႈႁႂ်ႈသင်ႇထုၵ်ႇ။ ဢႃႇယုမၼ်းယႂ်ႇလိူဝ်ၸၢႆးယုမ်ႉ 8 ပီၼႆဝႃႈ။ လိူဝ်သေၼၼ်ႉၵေႃႈ တူၺ်းမၼ်းလႅပ်ႈမႆႈၸႂ်ၸွမ်းၸၢႆးယုမ်ႉယူႇ ၵူႈၸိူဝ်ႉၵူႈလွင်ႈတႄႉယူႇ။ ၽွင်းယၢမ်းမၼ်းၼၢင်းလႆႈႁၼ်ၸၢႆးယုမ်ႉယူႇလၢႆလၢႆသေ ၼင်ႈဢုပ်ႇပိူင်ႇလဵၼ်ႈၼႆတႄႉ မၼ်းၼၢင်းၵႆႉလၢတ်ႈဝႃႈ ယူႇလၢႆလၢႆႁဵတ်းသင် မႃးႁဵၼ်းလိၵ်ႈၵေႃႈ ၶတ်းၸႂ်တူၺ်းလိၵ်ႈၼၼ်ႉၼႃႇ။ ၶၢဝ်းယၢမ်းဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈပႂ်ႉၽႂ်လႂ်ၼႃႇ ၼႆၵွၼ်ႇဢေႃႈ။ မၢင်ပွၵ်ႈမၼ်းၼၢင်းမႃးတီႈၵျွင်းလႄႈ ဢမ်ႇလႆႈႁၼ်ၵပီႇယႃႉလူင်ၸၢႆးယုမ်ႉၼႆတႄႉ မၼ်းၼၢင်းထၢမ်ႁႃတႃႇသေႇၼႆဝႃႈ ၸၢႆးယုမ်ႉၵႂႃႇလႂ်ယဝ်ႉ၊ ႁၼ်ၵေႃႈဢမ်ႇလႆႈႁၼ်၊ သဵင်မၼ်းၵေႃႈဢမ်ႇလႆႈယိၼ်း။ ယၢမ်းမိူဝ်ႈႁိမ်းႁွမ်းၸိူဝ်းၼၼ်ႉ မီးပၢင်ပွႆးလႄႈ ပိူၼ်ႈတေဢွၼ်ၵၼ်ၵႂႃႇပွႆးၼႆတႄႉ မၼ်းၵႆႉလၢတ်ႈဝႃႈ ၼွင်ႉၸၢႆး တေၵႂႃႇပွႆးယူႇႁႃႉ၊ ၵႂႃႇလႄႈ ၶႂ်ႈၵႂႃႇၵေႃႈ ၼိုင်ႈပွၵ်ႈၼိုင်ႈလႂ်။ မိူဝ်ႈၸၢႆးယုမ်ႉၶွၼ်းႁူဝ်သေ တွပ်ႇၶိုၼ်းဝႃႈ ဢမ်ႇၵႂႃႇယဝ်ႉယဝ်ႉ ၼွင်ႉဢမ်ႇမီးငိုၼ်း၊ ၵႂႃႇၵေႃႈ မိူၼ်တေဢမ်ႇမီးတၢင်းသိူဝ်းၸႂ်လႆႈသေ ပေႃးၶႂ်ႈၵႂႃႇၵေႃႈၵႂႃႇလႄႈၼႆ ယွၼ်းငိုၼ်းတႃႇၸႂ်ႉႁၢမ်ႈၵိၼ်လဝ်ႈၼႃႇ။ မၼ်းၼၢင်းၵႆႉလၢတ်ႈၸိူင်ႉၼႆသေ ဢဝ်ငိုၼ်းသႂ်ႇပၼ်ၼႂ်းမိုဝ်းၸၢႆးယုမ်ႉတႃႇသေႇယဝ်ႉ။ လိူဝ်သေၼၼ်ႉၵေႃႈ ယၢမ်းမိူဝ်ႈၸၢႆးယုမ်ႉမီးလွင်ႈမွင်ၸႂ်သေလွင်ႈလွင်ႈလႄႈ မီးႁၢင်ႈၽၢင်ဢမ်ႇပေႃးသိူဝ်းၸႂ်ၼၼ်ႉ မၼ်းၼၢင်းၵႆႉလၢတ်ႈဢွၵ်ႇသူပ်းမႃးဝႃႈ ပဵၼ်သင်လႃႇ ၼႃႈဢမ်ႇၵီႈဢမ်ႇသိူဝ်း ဢမ်ႇယူႇလီႁႃႉ၊ ဢမ်ႇမီးမၼ်းၼႆႉ တႃႇၸႂ်ႉလႄႈငဝ်ႁႃႉတေႃႈ။ လၢတ်ႈမႃးလူး မီးလွင်ႈသင်လႄႈ ငဝ်ငဝ်ငိူဝ်ႈငိူဝ်ႈယူႇ။ ၸူမ်းယဝ်ႉၶႃႈ ဢမ်ႇမီးလွင်ႈသင်တႄႉၶႃႈဢေႃႈ။ ၵူၼ်းႁဝ်းမၼ်းၵေႃႈတေယူႇ မိူၼ်မီးတၢင်းသိူဝ်းၸႂ်ၵူႈၶၢဝ်းယၢမ်းဢမ်ႇလႆႈၼၼ်ႉယဝ်ႉၼႃႇ ပီႈယိင်းၵေႃႈ။ ဢိူဝ်ႈ မေႃလၢတ်ႈတႄႉၼင်ႇၵဝ်ႇလူး။ ၵေႃႈယဝ်ႉလႄႈ ပေႃးမီးလွင်ႈၶၢမ်ႇၸႂ်မႃး ယႃႇလိုမ်းလၢတ်ႈပီႈယိင်းၵေႃႈယဝ်ႉၼႃႇ။ ဢေႃႈၶႃႈ ပီႈယိင်း။